မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးထူပ်းၺႃးၵၼ် ဝၼ်းထီႉ 12 ၼႆၶႃႈၼေႃႈ။ ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၵူၼ်းၶႃႈ ၶၢဝ်းယၢမ်း 1 မူင်းပၢႆၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် မီးၶေႃႈၵႂၢမ်းမႃးၽၢၵ်ႇလၢတ်ႈထိုင် ပီႈၼွင်ႉတႆးႁဝ်းၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ သိုၵ်းၶူဝ်းၶဵဝ်ဝၢၼ်ႈႁၢမ်းၼႆႉ ႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ လိုပ်ႈပေႃႈမႄႈၵူၼ်းမိူင်း ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ပၢႆႈဢွၵ်ႇယၢၼ်ဝၢၼ်ႈယၢၼ်မိူင်း ယၢၼ်တိုၵ်းႁႆႈလွၵ်းၼႃး ယၢၼ်တီႈယူႇတီႈသဝ်းၼႆၶႃႈၼေႃႈ။ ၵႂႃႇၵႃႈလႂ်ၵေႃႈ ဝၢၼ်ႈႁၢမ်းတီႈၼၼ်ႈၼႆၶႃႈၼေႃႈ။ သိုၵ်းၶူဝ်းၶဵဝ်ဝၢၼ်ႈႁၢမ်းၼႆႉ ၵိုင်ႇတၢင်းၸိုင်ႈၼႆၼႃႇၶႃႈ။ မႅင်းမူၼ်းၶဵဝ်ၶႃႈ မႅင်းမူၼ်းၶဵဝ် ၸိုင်ႈၵေႃႈ တပ်ႉသိုၵ်းဝၢၼ်ႈႁၢမ်းဢႃႈၶႃႈၼေႃႈ ဝၢၼ်ႈႁၢမ်းတႄႉၶႃႈၼႃႇ။ SSPP ဝႃႈ SSPP ၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈပၢႆႈ ယၢၼ်ဝၢၼ်ႈယၢၼ်ႁိူၼ်းယၢၼ်ယေး ယၢၼ်တိုၵ်းႁႆႈလွၵ်းၼႃး ႁႂ်ႈပၢႆႈထိုင်တီႈပေႃးဢမ်ႇလႆႈယူႇႁိူၼ်းယူႇယေး ထိုင်ႁဵတ်းၵၢၼ် ၶၢဝ်းႁဵတ်းၵၢၼ်မႃးၵေႃႈ ဢမ်ႇလႆႈႁဵတ်း။ သူမီးပၢႆးဝူၼ်ႉယၢင်ႇတႄႉတႄႉဝႃႈဝႃႈ မၢၼ်ႈမႃးယူႇၼႂ်းမိူင်းတႆးၼႆႉ မၢၼ်ႈမႃးဢဝ်ၽႅၼ်ႇလိၼ်မိူင်းတႆး ၵမ်းႁဵတ်းၵႂႃႇႁဵတ်းမႃးၵေႃႈ သူသမ်ႉပဵၼ်ၶိူင်ႈမိုဝ်းမၢၼ်ႈထႅင်ႈဢေႈ ႁဵတ်းၵၢၼ်ပၼ်မၢၼ်ႈထႅင်ႈဢေႈ။ ဢိူဝ်ႈ တႆးၸိူဝ်းၼႆႉ ပႆႇမႃးငိူဝ်ႈဢေႈ သူၵိူတ်ႇမႃးပဵၼ်တႆးၼႆႉ ႁဵတ်းသင်သူပႆႇငိူဝ်ႈဢေႈ။ ပဵၼ်ၵူၼ်းၼႆႉ ၼၵ်းၼမ်ႉၼၵ်းလိၼ်ၼႆႉ သူၶဝ်ၸိူဝ်းၼႆႉ ၵိူတ်ႇမႃးပဵၼ်လုၵ်ႈမေးတႆးဝႃႈ ႁဵတ်းသိုၵ်းတႆးဝႃႈ ၵႅတ်ႇၶႄပေႃႈမႄႈၵူၼ်းမိူင်းဝႃႈ ၵႅတ်ႇၶႄၽႅၼ်ႇလိၼ်ဝႃႈ ႁဵတ်းၵႂႃႇႁဵတ်းမႃးၵေႃႈ လိုပ်ႈပေႃႈမႄႈၵူၼ်းမိူင်း ႁဵတ်းႁႂ်ႈဝၢၼ်ႈႁၢမ်း ႁဵတ်းႁႂ်ႈတိုၵ်းႁႆႈလွၵ်းၼႃးႁၢမ်း။ ႁဵတ်းသင်သူပဵၼ်ၵူၼ်းၼႆႉ သူၵိူတ်ႇမႃးပဵၼ်ၵူၼ်းၼႆႉ တေႁဵတ်းၵၢၼ်ပၼ်ပိူၼ်ႈၵူၺ်းဢႃႈ တေမႃးပေႉၵိၼ်ၶိူဝ်းတူဝ်ၸဝ်ႈၵဝ်ႇ တေမႃးၶႃႈၶိုၼ်းႁႅမ်ၶိုၼ်း ဢဝ်ၵူၼ်းမိူင်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇတၢႆၵူၺ်းဢႃႈဝႃႈ။ ပီႈၼွင်ႉတႆးဢိူၺ်း ပီႈၼွင်ႉတႆး သူၼႆႉ တႅမ်ႈလိၵ်ႈတႆးၵေႃႈယဝ်ႉ လၢတ်ႈၵႂၢမ်းတႆးၵေႃႈယဝ်ႉ ႁဵတ်းသင်သူႁဵတ်းၵၢၼ်ၵႂႃႇတႃႇတႆးႁႃႉ တႃႇပိူၼ်ႈႁႃႉ ဝၼ်းမိူဝ်ႈၼႆႉ ၸူဝ်ႈသူပႆႇတၢႆမွၵ်ႈၵႃႈၼၼ်ႉၵေႃႈ ဢမ်ႇၸႂ်ႈႁႃႉ။ ဝၼ်းမိူဝ်ႈၼႆႉ သူပဵၼ်သိုၵ်းပဵၼ်သိူဝ်ၼႆႉ သူယိပ်းၵွင်ႈယိပ်းၵၢင်ႇၼႆႉ သူပေႉၵိၼ်ၵူၼ်းမိူင်းၵူၺ်းႁႃႉ။ ဢၼ်ပိူၼ်ႈမီးၵွင်ႈ ဢၼ်ပိူၼ်ႈမီးၵၢင်ႇ ဢၼ်ပိူၼ်ႈမီးတၢင်းသူႈၸိူင်ႉၼႆဢႃႈ သူႁဵတ်းၵၢၼ်ပုၼ်ႈတႃႇ သူပေႉၵိၼ်ၵူၼ်းၸိူင်ႉၼႆၵူၺ်းဢႃႈ။ ဢၼ်ပိူၼ်ႈမီးၵွင်ႈမီးၵၢင်ႇ ဢၼ်ပိူၼ်ႈပဵၼ်ၽူႈၶဵၼ်ၸိူင်ႉၼႆ သူဢမ်ႇပေႉၵိၼ် သူဢမ်ႇပေႉၶီႈၵူဝ်။ သူၵိူတ်ႇမႃးပဵၼ်ၵူၼ်းၼႆႉ သူယိပ်းၵွင်ႈယိပ်းၵၢင်ႇၼႆႉ တေဢၢၼ်းပေႉၵိၼ်ၵူၼ်းမိူင်းၵူၺ်းၼေႃႈ။ တေႁဵတ်းႁၢႆႉတေႃႇၵူၼ်းမိူင်းၵူၺ်းၼေႃႈ။ ပၢႆးဝူၼ်ႉသူမီးမွၵ်ႈၵႃႈၼႆႉ ဢၢႆႈၶူဝ်းၶဵဝ် ဢၢႆႈပႅတ်ႈလၢႆ ဢွၵ်းဢေႃတိုၼ်ႈ။ ပေႃးသူဢမ်ႇမီးၵွင်ႈ သူဢမ်ႇမီးၵၢင်ႇဢႃႈ သူၵႂႃႇပေႉၵိၼ်ၵူၼ်းမိူင်း ၽႂ်မႃးၵူဝ်ၵိၼ်သူလူး။ ဝၼ်းမိူဝ်ႈၼႆႉ သူဢဝ်ၵွင်ႈၵၢင်ႇမႃးလွၵ်ႇငိူတ်ႈပေႃႈမႄႈၵူၼ်းမိူင်း ထိုင်တေပေႃးလႆႈပၢႆႈ။ ဝၼ်းမိူဝ်ႈၼႆႉ ဢူၺ်း သူၵႂႃႇယူႇၵႃႈလႂ်ၵေႃႈ ဝၢၼ်ႈႁၢမ်းတီႈၼၼ်ႈၼႆႉ သူဢမ်ႇဢွၵ်းဢေႃ သူဢမ်ႇမီးပၢႆးဝူၼ်ႉဢိတ်းဢႃႈ ဢွၵ်းဢေႃ သူဢမ်ႇလီဢိတ်းဢႃႈ။ ဝၼ်းမိူဝ်ႈၼႆႉ သူဢမ်ႇမီးတႃ ႁူသူၼူၵ်ႇဢႃႈ တႃသူမွတ်ႇဢႃႈၼေႃႈ။ ၵႂႃႇတီႈလႂ်ၵေႃႈ ဝၢၼ်ႈႁၢမ်းတီႈၼၼ်ႈ ၵူၼ်းဝၢၼ်ႈၵူၼ်းမိူင်းပၢႆႈ ပေႃးဢမ်ႇႁူႉဢမ်ႇႁၼ်ၼႆ။ ဝၼ်းမိူဝ်ႈၼႆႉ သူပဵၼ်တႆးၼႆႉ သူပဵၼ်မႃးငိူဝ်ႈ သူပဵၼ်မႃးငိူဝ်ႈ တႆးဝၢၼ်ႈႁႆးၼႆႉ။ ပေႃးသူလၢတ်ႈၼႆႉ ပဵၼ်ဢၼ်ၸိုဝ်ႈ ပဵၼ်ဢၼ်ၸႂ်ႈ ပဵၼ်ဢၼ်ၵျႃႉ ပဵၼ်ဢၼ်ၶႅၼ်ႇလၢႆလၢႆ။ ႁဝ်းမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇမီးတၢင်းသူႈ၊ မႃးပေႉၵိၼ်လုၵ်ႈဢွၼ်ႇၵူၼ်းထဝ်ႈ၊ မႃးပေႉၵိၼ်ၵူၼ်းဢမ်ႇမီးၵွင်ႈမီးၵၢင်ႇ ဢမ်ႇမီးပၢႆးဝူၼ်ႉ ၵူၼ်းဝၢၼ်ႈၼွၵ်ႈၼႃးပၢင်ၼႆ။ တူၵ်းတႃႇဢၼ်ပိူၼ်ႈပဵၼ်မၢၼ်ႈ ဢၼ်ပိူၼ်ႈဢွင်ႇပွႆႉ ဢဝ်မႃးၸၢဝ်းၶိူဝ်းလႂ် သူဢမ်ႇၵႂႃႇပေႉၵိၼ် သူၵႂႃႇပဵၼ်ၶီႈၶႃႈပိူၼ်ႈၼႆ။ ၶိုဝ်းသူၵိူတ်ႇမႃးပဵၼ်ၵူၼ်းၼႆႉ မွၵ်ႈၵႃႈၼႆႉၵူၺ်းမႃး သူၼႆႉ ပၢႆးဝူၼ်ႉသူမီးမွၵ်ႈၵႃႈၼႆႉၵူၺ်း။ တူၵ်းတႃႇဢၼ်ပဵၼ်မၢၼ်ႈ သူသမ်ႉဢမ်ႇပဵၼ်ၶီႈၶႃႈ သမ်ႉႁဵတ်းၵၢၼ်ပၼ်မၢၼ်ႈ ၵႂႃႇပဵၼ်ၶိူင်ႈမိုဝ်းပိူၼ်ႈ။ တူၵ်းတႃႇဢၼ်ပဵၼ်တႆးႁဝ်း လုၵ်ႈဢွၼ်ႇၵူၼ်းထဝ်ႈၵူၼ်းၼုမ်ႇ မီးတၢင်းပၢႆႈ မီးတၢင်းသူႈ ႁႂ်ႈၵႂႃႇပေႉၵိၼ် ႁႅမ်ပႅတ်ႈ ပေႃႉပႅတ်ႈ ထုၵ်ႇပႅတ်ႈ။ သမ်ႉမႃးပဵၼ်ၵူၼ်းၶၢႆယႃႈမႃႉ သမ်ႉပဵၼ်ၵူၼ်းယွပ်းယႃႈမႃႉ ပၢႆးဝူၼ်ႉသူမီးမွၵ်ႈၵႃႈၼႆႉၵူၺ်း။ သိုၵ်းဝၢၼ်ႈႁႆး ၵူၼ်းဝၢၼ်ႈႁႆး ၵူၼ်းဝၢၼ်ႈႁၢမ်း ပၢႆးဝူၼ်ႉတိုၼ်ႈတိုၼ်ႈၵူၺ်း ဢၢႆႈပႅတ်ႈလၢႆ ပၢႆးၼမ်ၵေႃႈ ႁူႉသူၵူၺ်းဢႃႈ။ ၵိူတ်ႇမႃးပဵၼ်ၵူၼ်းၼႆႉ ၵိူတ်ႇမႃးပဵၼ်ၶီႈၶႃႈပိူၼ်ႈႁႃႉမႃး၊ ၵိူတ်ႇမႃးပေႉၵိၼ်ၵူၼ်းမိူင်းတူဝ်ၸဝ်ႈၵဝ်ႇႁႃႉ၊ ၵိူတ်ႇမႃးဢဝ်တၢႆၵူၼ်းမိူင်းတူဝ်ၸဝ်ႈၵဝ်ႇႁႃႉ ဢၢႆႈပႅတ်ႈလၢႆဢိူဝ်ႈ။ ၵွႆးသမ်ႉၼႆႉ ၵႂႃႇၵႃႈလႂ်ၵေႃႈ ဝၢၼ်ႈႁၢမ်းၼႆႉၼႃႇၼႆႉ။ ၵွႆးသမ်ႉ ပေႃးသူၵျႃႉ သူမႃးပေႉၵိၼ်ၵူၼ်းမိူင်းတႆးႁႃႉမႃး၊ သူသမ်ႉပေႉၵိၼ်ၵူၼ်းမိူင်း ဢၼ်ပိူၼ်ႈမႃးပေႉၵိၼ်ၵူၼ်းမိူင်းႁဝ်းလႃႇ၊ ဢၼ်ပိူၼ်ႈမႃးဢဝ်တၢႆမိူင်း ဢၼ်ပိူၼ်ႈမႃးဢဝ်ၵူၼ်းမိူင်းႁဝ်းတၢႆလႃႇ။ ၵွႆးသမ်ႉ ဢွၵ်းဢေႃသူ မီးမွၵ်ႈၵႃႈၼႆႉႁႃႉမႃး။ ပၢႆးဝူၼ်ႉသူ တၢင်းလၢတ်ႈသူ ၵျၢင်ႉၼႃႇ မေႃပႅတ်ႈမေႃလႅၼ်ၵျႃႉ။ တၢင်းႁဵတ်းသူ တၢင်းႁဵတ်း မိူၼ်ၼင်ႇငူးၼင်ႇမႃ မိူၼ်ၼင်ႇတူဝ်သတ်းတင်းလၢႆ တူဝ်သတ်းတင်းလၢႆ ပိူၼ်ႈၼင်ႇႁၵ်ႉ ၸိူဝ်ႉၶိူဝ်းပိူၼ်ႈဢၢပ်ႈႁဵဝ်ႈမႃး။ ၵွႆးသမ်ႉၼႆႉ ၼၵ်းၼမ်ႉၼၵ်းလိၼ်ၵူၺ်း တႆးဝၢၼ်ႈႁႆးၼႆႉ သိုၵ်းဝၢၼ်ႈႁႆးၼႆႉ ၵွႆးပႅတ်ႈလၢႆၵူႈၵေႃႉ။ ပႆၼမ်ၼႆဢႃႈ ၵႂႃႇယူႇၵႃႈလႂ်ၵေႃႈယဝ်ႉဢႃႈ ပဵၼ်ၶီႈၶႃႈမၼ်းၵေႃႈ ႁဵတ်းၵၢၼ်မၼ်းပိူၼ်ႈၼႆႉ ပႆၼမ်ၼႆဢႃႈ ပႆလႃႈ တူၺ်းမိူဝ်ႈလႂ်မိူဝ်ႈလႂ်ၵေႃႈ တူၺ်းၽဵတ်ႉတူၺ်းလၢႆးဢႃႈ ဢၢႆႈငိူဝ်ႈလႃႈလၢႆ ဢၢႆႈၼွၼ်းဢၢႆႈၼိူဝ်ႉလႃႈလၢႆ ၵူၼ်းဝၢၼ်ႈၵူၼ်းမိူင်း ၵူၼ်းထဝ်ႈၵူၼ်းၼုမ်ႇ လုၵ်ႈဢွၼ်ႇ မီးတၢင်းသူႈ ၺွပ်းၵႂႃႇ ၺွပ်းၵႂႃႇ ၵွႆးဢဝ်ၼႆလႃႈ မၢၼ်ႈမႃးယူႇၼႂ်းမိူင်းတႆး ၽူႈၶဵၼ်လၢႆလၢႆ ဢမ်ႇႁတ်းႁဵတ်း ႁူတ်းၶဝ်ႈ ႁူတ်းၶဝ်ႈ ဝၼ်းႁူဝ်တဝ်ႇဝႆႉ ဝၼ်းၵွႆး ႁူတ်းဢႃႈ ဢလူဝ်း တၢင်းဝူၼ်ႉဢၢႆႈပႅတ်ႈလၢႆ ၶဝ်ၼႆႉ ဢၢႆႈသူႉပႅတ်ႈလၢႆ ၵွႆးၼမ်ၼႆႉ ၵိူတ်ႇမႃး သေၸၢတ်ႈၵိူတ်ႇၵေႃႈ ၸိုဝ်ႈမႂ်းဝႃႈ ၸၢႆးသူႉဢႃႈ ၸဝ်ႈသိုၵ်းၸၢႆးသူႉဢႃႈ ၵွႆးၼမ်ႁူဝ်မႂ်း ဢၢႆႈၸဝ်ႈသိုၵ်းၸၢႆးသူႉ ၵွႆး လုၵ်ႈဝၼ်း ၵေႃႈလုၵ်ႈဝၼ်းသုၵ်းဢႃႈ ပိူၼ်ႈႁၵ်ႉဝၢၼ်ႈႁၵ်ႉမိူင်း ႁၵ်ႉၸိူဝ်ႉႁၵ်ႉၶိူဝ်း မီးမႃးၵူၺ်းဢႃႈ ယူႇၽၢႆႇလင်ပိူၼ်ႈသေလႄႈ တိုဝ်းၵုပ်ႉၵႃႇပၼ်မူၼ်း ဢႅမ်ႇလႅမ်ႇ ဢႅမ်ႇလႅမ်ႇႁေ မႂ်းတေတၢႆသၵ်းဝၼ်းၼိုင်ႈ ၵွႆးၼမ်ႁူဝ်မႂ်းဢႃႈ။ ပဵၼ်ၵူၼ်းၼႆႉ ႁဵတ်းသင်မႃး ၵွႆးသမ်ႉၼႆႉ သူၼႆႉပဵၼ်ၼၢၼ်းတၢႆ ၶုၼ်ၽီၼၢင်းၽီၶဝ် ၸဝ်ႈဝၢၼ်ႈၸဝ်ႈမိူင်း ဢၼ်ပိူၼ်ႈဝႃႈမႃးႁၢမ်ႈမၼ်းၶေႃးသူ ၵေႃႈဝႃႈ ဢလူဝ်း တူၺ်း ဝၢၼ်ႈလႂ်ဝၢၼ်ႈလႂ် ဝဵင်းလႂ်ဝဵင်းလႂ် ပွတ်းလႂ်ပွတ်းလႂ်ၵေႃႈ ပဵၼ်သူ ၶူပ်းပိူၼ်ႈလီလီၵၼ်ၼႄႇ။ ၵႂႃႇၶူပ်းဢၼ်ပိူၼ်ႈပဵၼ်မီးတၢင်းသူႈ ဢၼ်ပိူၼ်ႈပဵၼ်လုၵ်ႈဢွၼ်ႇ ပဵၼ်ၵူၼ်းထဝ်ႈ ဢၼ်ပိူၼ်ႈယိပ်းၵွင်ႈယိပ်းၵၢင်ႇၸိူဝ်းၼႆႉ ႁၢမ်ႈႁတ်းသူ ႁၢမ်ႈၵႂႃႇပဵၼ်ၶီႈၶႃႈပိူၼ်ႈ ႁၢမ်ႈပဵၼ်ၶိူင်ႈမိုဝ်းၸႂ်ႉပိူၼ်ႈ။ ပၢႆးဝူၼ်ႉဢၢႆႈပႅတ်ႈလၢႆ ပၢႆးၼမ်ၼႆႉ ပေႃးမႃးယူႇႁိမ်းၸိၼ်ၸမ်ဢဝ်ၼႆတႄႉ ပၢႆးသမ်ႉၼႆႉ ဢဝ်ၶႂ်ႈႁူႉၸၵ်းၼႃႇဝႆႉ။ ဢွၵ်ႇဝၢၼ်ႈယၢၼ်ဝၢၼ်ႈယၢၼ်မိူင်းသူဢိတ်းၼႄႇ ဢွၵ်ႇၽုင်သူဢိတ်းၼႄႇ ပၢႆးသမ်ႉၼႆႉ ၵွႆး ပေႃးၵေႃႉလဵဝ်တႄႉ ၵဝ်ၵေႃႈဢမ်ႇတၢင်ႇဢႃႈၼႃႇ ပေႃးၵေႃႉတေႃႇၵေႃႉ ၵဝ်တိုၼ်းတႃႇတႃႇသေၵွႆး ပေႃးမွၵ်ႈႁႆႇႁူဝ်ၼႆၵေႃႈလႆႈ ဢလူဝ်း ၵႂႃႇပဵၼ်မႃၽုင်ၼႆ ၵႂႃႇၸူဝ်ႈၸုမ်းၸုမ်း ၵႂႃႇၸူဝ်ႈ ၵႂႃႇၸုမ်း ၵႂႃႇၸူဝ်ႈၶိူင်ႈၶိူင်ႈမႃး ပေႉၵိၼ်ၵူၼ်းမိူင်းတႆး ႁဵတ်းႁၢႆႉတေႃႇၵူၼ်းမိူင်းတႆး ႁဵတ်းႁၢႆႉတေႃႇၵူၼ်းဢမ်ႇမီးတၢင်းသူႈ ႁဵတ်းႁၢႆႉတေႃႇၵူၼ်းထဝ်ႈ ႁဵတ်းႁၢႆႉတေႃႇလုၵ်ႈဢွၼ်ႇ မႄႈယိင်း ၵွႆးသမ်ႉၼႆႉ တူၵ်းတႃမၢၼ်ႈ မႃးယူႇၼႂ်းၽႅၼ်ႇလိၼ်မိူင်းတႆးဢႃႈ သူသမ်ႉႁတ်းႁဵတ်းသင်ဢေႃႈမႃး ပဵၼ်ၵူၼ်းၼႆႉပဵၼ်ၸိူင်ႉဢေႃႈ မႄႈယိင်းဢမ်ႇၶႂ်ႈလႆႈသူၵေႃႈ ၵႂႃႇတဵၵ်း ၵႂႃႇတဵၵ်းၸၼ်ႉ ၵႂႃႇတဵၵ်းၵၼ် ၵႂႃႇတဵၵ်းၸၼ်ဝႃႈ တေဢဝ်ၵွင်ႈၼႄႇ တေဢဝ်ငိုၼ်းၼႄႇ တေဢဝ်သၢႆၶေႃးၼႄႇ ပၢႆးဝူၼ်ႉသူၼႆႉ ၵႂႃႇတဵၵ်းတဵင်ၵူၼ်းဝၢၼ်ႈၵူၼ်းမိူင်းဢေႃႈ တဵၵ်းတဵင်ဢဝ်မႄႈယိင်းတၢင်းႁၢင်ႈလီၼႄႇ ၽႂ်မႄႈယိင်းၵေႃႉလႂ်သေဢမ်ႇဝႃႈ ပဵၼ်မႄႈႁၢင်ႉၼၢင်းမၢႆႈဢေႃႈ ပေႃးသူဢဝ်ပိူၼ်ႈၵႂႃႇ ဢိမ်ႇပိူၼ်ႈဢဝ်ပိူၼ်ႈပႅတ်ႈပိူၼ်ႈၼႄႇ ဢလူဝ်း မႄႈယိင်းဢမ်ႇၶႂ်ႈလႆႈသူ မႄႈယိင်းဢမ်ႇႁၵ်ႉသူၵေႃႈ တဵၵ်းတဵင်ဢဝ် ၵူၼ်းထဝ်ႈၵူၼ်းၼုမ်ႇ ၵေႃႉလႂ်သေဢမ်ႇဝႃႈ ဢမ်ႇပဵၼ်ၸႂ်သူ ဢမ်ႇႁဵတ်းၸွမ်းသူၵေႃႈ တဵၵ်းတဵင်ႁေ ဢဝ်တၢႆပိူၼ်ႈႁေ ပၢႆးဝူၼ်ႉဢၢႆႈပႅတ်ႈလၢႆလၢႆလၢႆၸိူင်ႉၼႆ ၵွႆးသမ်ႉၼႆႉ ၵိူတ်ႇမႃးပဵၼ်ၵူၼ်းၼႆႉ တွၼ်ႈထူပ်းတွၼ်ႈယၢႆႈ ပေႃးၵေႃႈဝႃႈ ပေႃးလၢတ်ႈဝႃႈ ၵဝ်ႁဵတ်းၵၢၼ်ပုၼ်ႈတႃႇဝၢၼ်ႈမိူင်း ႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်း ႁဵတ်းၵၢၼ်တႄႉဢေႃႈ ႁဵတ်းၵၢၼ်ဢဝ်တၢႆၵူၼ်းမိူင်းတႆးလႄႈ ပေႉၵိၼ်ၵူၼ်းမိူင်းတႆးဢႃႈ ၼၢင်းယိင်းၵေႃႉလႂ်ၵေႃႉလႂ်ၵေႃႈ ပေႃးဢမ်ႇႁၵ်ႉသူ ပေႃးဢမ်ႇၶႂ်ႈလႆႈသူၵေႃႈ တဵၵ်းတဵင်ဢဝ် ဢဝ်ငိုၼ်းဢဝ်ၶမ်း ဢဝ်မႃးမႃႉပၼ်ပိူၼ်ႈ ဢဝ်မၢၵ်ႇၵွင်ႈမႃးမႃႉပၼ်ပိူၼ်ႈ တေလိူၵ်ႈဢၼ်လႂ် တေလိူၵ်ႈၵွင်ႈၼႄႇ တေလိူၵ်ႈငိုၼ်းၼႄႇ တဵၵ်းတဵင်ဢဝ်ပိူၼ်ႈလၢႆလၢႆ ပၢႆးဝူၼ်ႉ ဢၢႆႈဝၢၼ်ႈႁႆး ဢၢႆႈဝၢၼ်ႈႁၢမ်း ၵူၼ်းၵေႃႉလႂ်သေဢမ်ႇဝႃႈၼႃႇ ပေႃးဝႃႈပဵၼ်ၵူၼ်းပွတ်းၼၼ်ႉၼႆႉ ၵမ်ႈပႃႈၼမ်ဢႃႈ ႁၵ်းလင်ၸိူဝ်ႉၶိူဝ်းဝၢၼ်ႈမိူင်းတူဝ်ၸဝ်ႈၵဝ်ႇ ဢၼ်ႁၵ်ႉတႆးတႄႉမီးယူႇ သူသတိလႃႈ ဢၼ်သူၵႆႉထၢႆႇ ၶႅပ်းႁၢင်ႈၵူႈလွင်ႈလွင်ႈၼၼ်ႉၼႃႇ သူသတိလႃႈ ၵူဝ်သူလႆႈတူၵ်းၶွၵ်ႈယွၼ်ႉမၼ်း ၵူဝ်သူလႆႈၺႃးတၢမ်ႇယွၼ်ႉမၼ်းၼႃႇ ဢီးလူသူၼႃႇ ၵူၺ်းၵႃႈ ႁႂ်ႈမေႃယူႇမေႃၵိၼ်ၼႆၼင်ႇ ယႃႇပေပၼ်ဢၢႆႈဝၢၼ်ႈႁၢမ်းၶဝ်ၸပ်းလႆႈ ယႃႇပေပၼ်ဢၢႆႈပႅတ်ႈလၢႆၶဝ်ၺွပ်းလႆႈၵေႃႈလႅဝ်ႉၵၼ်ၼႃႇ။ ၵဝ်ဢီးလူပီႈၼွင်ႉတႆးႁဝ်းတႄႉတႄႉဝႃႈ ၵူၺ်းမၼ်းၸၢင်ႈၸွႆႈလိူဝ်ၵၼ်ၼႃႇၼႃႇ ပေႃးမၼ်းၸၢင်ႈၸွႆႈလိူဝ်ၵၼ်ၼႃႇ မၼ်းၵေႃႈ ၵူၼ်းမိူင်းတႆးႁဝ်းၶႃႈၵေႃႈ ၸွႆႈလိူဝ်လႆႈ ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ် မၼ်းသမ်ႉပဵၼ်ဢၢႆႈၶီႈယၢင်ႈလၢႆလၢႆ ဢၢႆႈမိူၵ်ႈလိူင်ႇလၢႆလၢႆ ပဵၼ်ၶဝ်လၢႆလၢႆ မၼ်းၸၢင်ႈၸွႆႈဢႃႈၼႃႇ မၼ်းၸၢင်ႈႁိုဝ်ဢႃႈ။ ပေႃးၶဝ်ၸပ်းလႆႈ ပေႃးၶဝ်ႁၼ်ဝႃႈ ၶဝ်ဢမ်ႇဝႆႉ ၶဝ်ဢဝ်တၢႆတိၵ်းတိၵ်းဢႃႈ မၼ်းပဵၼ်ၸိူင်ႉၼႆဢႃႈ။ ၽၢၵ်ႇထိုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ ဝၼ်းမိူဝ်ႈၼႆႉ ဢၢႆႈၶူဝ်းၶဵဝ်ၶဝ်ႁဵတ်းၼႆႉၼႃႇ ၼိုင်ႈ ဢဝ်ယႃႈမႃႉ ႁဵတ်းယႃႈမႃႉ မႃးၶၢႆပၼ်ၵူၼ်းမိူင်းတႆး ႁႂ်ႈၵူၼ်းမိူင်းတႆး ၸပ်းယႃႈၸပ်းၽိၼ်ႇ ႁႂ်ႈၵူၼ်းမိူင်းတႆး လႆႈၵႃႉလႆႈၶၢႆ။ ၵမ်းၼႆႉ ႁဝ်းမႃး ႁဝ်းပဵၼ်သိုၵ်း ႁဝ်းမႃးၸႅတ်ႈယႃႈမႃႉယႃႈၽိၼ်ႇ ၶဝ်ၵေႃႈပဵၼ်ၵူၼ်းၶၢႆ ၵေႃႈပဵၼ်ၵူၼ်းႁဵတ်း ၶဝ်ပဵၼ်ၵူၼ်းၺွပ်း မၼ်းပဵၼ်ဢၼ်လဵဝ်ၵၼ်ၵူၺ်း။ ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉတူၺ်းလီလီလႃႈ။ ယွၼ်ႉပိူဝ်ႈဝႃႈ ၵၢၼ်ၽႅၼ်ၵၢၼ် ၶူဝ်းၶဵဝ်ဝၢၼ်ႈႁၢမ်းၼႆႉ မၼ်းပဵၼ်ၽႅၼ်ၵၢၼ်တီႈ ႁဵတ်းႁႂ်ႈၵူၼ်းမိူင်းၸိူဝ်ႉၶိူဝ်းတႆးႁဝ်းၶႃႈၼႆႉ လႆႈလူႉလႆႈသုမ်းလႆႈတၢႆ လႆႈၽၢၼ် လႆႈပၢႆႈ လႆႈဢိုပ်းလႆႈၵၼ်ႈ ဢမ်ႇလႆႈယူႇတီႈႁိူၼ်းတီႈယေး ဢမ်ႇလႆႈယူႇတီႈဝၢၼ်ႈၼႆႉတီႈၼႃး လႆႈပၢႆႈဢွၵ်ႇယၢၼ်ဝၢၼ်ႈယၢၼ်မိူင်းဢႃႈ။ ဢၢႆႈဝၼ်းႁၢမ်းၶဝ်ၼႆႉလၢႆလၢႆဢႃႈ ဢၢႆႈဝၼ်းၶူဝ်းၶဵဝ် ဢၢႆႈမႅင်းမူၼ်းၶဵဝ်ၶဝ်ၼႆႉလၢႆလၢႆ ႁဵတ်းၼႆလၢႆလၢႆဢႃႈ ပဵၼ်ၶီႈၶႃႈႁဵတ်းၵၢၼ်မၼ်းပိူၼ်ႈၵူၺ်း။ ၽၢၵ်ႇထိုင်ဢႃႈၼေႃႈ ၽၢၵ်ႇထိုင်ၶႃႈ။ ၸုမ်းၼိုင်ႈသမ်ႉ ႁဵတ်းပၼ်ၵၢၼ်မၢၼ်ႈ ၸုမ်းၼိုင်ႈသမ်ႉ ႁဵတ်းယႃႈမႃႉဢွၵ်ႇ ၸုမ်းၼိုင်ႈသမ်ႉ ၵဵပ်းဢဝ်ၶွၼ်ႇပေႃႈမႄႈၵူၼ်းမိူင်း ၵဵပ်းဢဝ်လုၵ်ႈပေႃႈမႄႈၵူၼ်းမိူင်း ၵဵပ်းဢဝ်ငိုၼ်းဢဝ်ၶဝ်ႈပေႃႈမႄႈၵူၼ်းမိူင်း ဢဝ်ၵႂႃႇၵမ်ႉထႅမ်ၵၼ်။ တၢင်းပုၼ်ႉၶဝ်ၼႆႉ မၼ်းမီးမွၵ်ႈၵႃႈၼႆႉဢေႈ ပုၼ်ႈၵူၼ်းမိူင်းတႆး ပုၼ်ႈတႃႇဝႃႈတေမၢၵ်ႈမီးလီပဵၼ်ဢၼ်ဝႃႈၼၼ်ႉ မၼ်းမီးလႆႈ မီးတႄႉၽၢၼ်လူင်းဢႃႈ မီးတႄႉတၢႆၵူၺ်း။ ပၢႆးဝူၼ်ႉမွၵ်ႈၵႃႈၼႆႉ ၶဝ်ႁဵတ်းၼၼ်ႉၼႃႇ ယူႇလၢႆလၢႆ သမ်ႉမႃးၶဝ်ၸွႆႈပေႃႈမႄႈၵူၼ်းမိူင်း ၸႂ်ႉပလွင်ၶဝ်ၵႂႃႇဝႅၵ်ႇ ထူင်ၶဝ်ႈႁေ ၵႂႃႇထၢႆႇၶႅပ်းႁၢင်ႈဝႆႉႁေ ပေႃႉပုင်ႇဝႆႉႁေ ဢဝ်လူင်းဝႃႈ ၶဝ်ၸွႆႈပေႃႈမႄႈၵူၼ်းမိူင်း ၸွႆႈပေႃႈမႄႈၵူၼ်းမိူင်းတီႈလႂ် ပီႈၼွင်ႉတႆးႁဝ်းမီးၵႃႈလႂ် ဢဝ်ႁုပ်ႈပလွင် ဢဝ်ပီႈၼွင်ႉပလွင်ၶဝ်ၵႂႃႇ ၸႂ်ႉဝႅၵ်ႇထူင်ၶဝ်ႈ ၼိုင်ႈထူင်သွင်ထူင်ႁေ 20-30 ထူင် ဢဝ်မႃးဢႅမ်ႈဝႆႉ ဢႅမ်ႈဝႆႉၵႃႈၼၼ်ႉႁေ တႅမ်ႈဝႃႈ ၶဝ်ၸွႆႈပေႃႈမႄႈၵူၼ်းမိူင်း ၸွႆႈတီႈလႂ်။ ၵမ်းလိုၼ်းသုတ်းမႃးၵေႃႈ မႃးႁႃၵဵပ်းၶဝ်ႈသၢၼ်ပိူၼ်ႈ မႃးႁႃၵဵပ်းငိုၼ်းပိူၼ်ႈ ၵူၼ်းမိူင်းတႆးႁဝ်း ၵူႈဝၢၼ်ႈၵူႈၼႃး ၵူႈတီႈၵူႈတၢင်းယူႇလီဢႃႈ။ ယွၼ်ႉပိူဝ်ႈၸိူင်ႉၼၼ် ၽၢၵ်ႇထိုင်ၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးၽႂ်ၵႂႃႇယုမ်ႇၸႂ်ဝၢၼ်ႈႁႆး ၽႂ်ၵႂႃႇပၼ်ႁႅင်းဝၢၼ်ႈႁႆး ၽႂ်ၵႂႃႇႁပ်ႉတွၼ်ႈဝၢၼ်ႈႁႆးၵေႃႈ ၵူၼ်းၵေႃႉၼၼ်ႉၼႃႇ ဝၼ်းၼိုင်ႈမႃးၵေႃႈ သူၵေႃႈတေလႆႈတၢႆၼႂ်းမိုဝ်းမၢၼ်ႈ၊ ဝၼ်းၼိုင်ႈမႃးၵေႃႈ သူၵေႃႈတိုၼ်းယုမ်ႇလႆႈဢႃႈ။ ယွၼ်ႉပိူဝ်ႈဝႃႈ ဝၼ်းမိူဝ်ႈၼႆႉ ဝႃႉလဵင်ႉ မၢၼ်ႈလဵင်ႉဝႆႉ ဝႃႉလဵင်ႉဝႆႉ ၸူဝ်ႈၶဝ်ပႆႇတၢႆ မွၵ်ႈၵႃႈၼၼ်ႉၵူၺ်း။ ပေႃးၶဝ်တၢႆၵေႃႈ လီဢႃႈ ၶဝ်ၵေႃႈယိၼ်းၸူမ်းဢႃႈ ယွၼ်ႉပိူဝ်ႈဝႃႈ ၶဝ်ႁဵတ်းၵၢၼ်မၼ်းပိူၼ်ႈၼႆ။ ၽၢၵ်ႇထိုင်ၵၼ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၶဝ်ယူႇဝႃႈ ၶဝ်ယုမ်ႇယမ်ဝႃႈ မၢၼ်ႈမႃးႁဵတ်းၵၢၼ်ပၼ်ႁဝ်း ပီႈၼွင်ႉဝႃႉမႃးႁဵတ်းၵၢၼ်ပၼ်ႁဝ်း ဝၼ်းမိူဝ်ႈၼႆႉလႄႈ မၼ်းၸႂ်ႈလႃႈ ၶဝ်ႁဵတ်းၵၢၼ်ပၼ်ပိူၼ်ႈၵေႃႈ ယွၼ်ႉပိူဝ်ႈဝႃႈ ပိူၼ်ႈဢဝ်ၶဝ်ပဵၼ်ၽူႈဢွၼ်ႁူဝ် ဢဝ်ပဵၼ်ၵူၼ်းထူဝ်းၼႃႈ ၸူဝ်ႈၶဝ်ပႆႇတၢႆ မွၵ်ႈၵႃႈၼၼ်ႉၵူၺ်း။ ၽၢၵ်ႇထိုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။